မႂ်ႇသုင် မႂ်ႇသုင်ၶႃႈ။ တီႈၶႃႈလႆႈၵႂႃႇလွင်ႈပွႆးပီမႂ်ႇတႆးလႄႈ မီးပီႈၼွင်ႉၶဝ်တႅမ်ႈတၢင်ႇပၼ်တၢင်းထိုင်မႃး ဢၢဝ်ႉ ၼႆၶႃႈ။ ပီႈၼွင်ႉၶဝ်ဢၢၼ်ႇတူၺ်းၶႃႈၼေႃႈ။ ဢၢဝ်ႉ ပီႈလူဝ်ႇႁႂ်ႈပိူၼ်ႈၼုင်ႈၶူဝ်းတႆးတႃႇသေႇၶႃႈ၊ ႁဝ်းမႃးယူႇမိူင်းပိူၼ်ႈၶႃႈလူး ၼႆၶႃႈ။ ၶႃႈၶိုၼ်းတႅမ်ႈတွပ်ႇၵႂႃႇဝႃႈ ဢမ်ႇလႆႈဝႃႈတႃႇသေႇၼင်ႇၵွၼ်ႇ၊ ႁဝ်းသမ်ႉလူဝ်ႇတူၺ်းၶိုၼ်းၶိူဝ်းပိူၼ်ႈ ဢၼ်မႃးယူႇမိူင်းထႆးၶႃႈၼေႃႈ။ ႁဝ်းမႃးယူႇမိူင်းထႆး တွၼ်ႈတႃႇႁဵတ်းပွႆးပီမႂ်ႇတႆးသေလႄႈ ၼုင်ႈၶူဝ်းတႆးႁဝ်းၶႃႈ ယင်းပဵၼ်လႆႈၶႃႈလႃႈ။ ပီပူၼ်ႉမႃးၶႃႈၼေႃႈ၊ ဢမ်ႇလႆႈဝႃႈပီၼႆႉၶႃႈ။ ယဝ်ႉၵေႃႈ ဢၼ်တႆးႁဝ်းၶႃႈ ၶႃႈဢမ်ႇလႆႈဝႃႈ ၵူၼ်းယူႇမိူင်းထႆးမဵဝ်းလဵဝ်ၶႃႈၼေႃႈ၊ ဢၼ်တီႈဝႃႈ ႁႂ်ႈၼုင်ႈၶူဝ်းတႆးၼၼ်ႉ ၼႂ်းမိူင်းတႆးႁဝ်းၵေႃႈ ႁိုဝ်ၼၼ်ၶႃႈဢေႃႈ။ ၶႃႈဢမ်ႇလႆႈဝႃႈ တႆးၽၢႆႇၼွၵ်ႈမဵဝ်းလဵဝ်၊ ၶႃႈဢမ်ႇလႆႈဝႃႈ တႆးၵူႈၵေႃႉၵူႈတီႈ။ ၵူၺ်းၵႃႈ ဢၼ်ၶႃႈလၢတ်ႈၵႂႃႇဝႃႈ ဝၢႆးပွႆးပီမႂ်ႇတႆးယဝ်ႉ ၶူဝ်းတႆးႁဝ်းၶႃႈၼႆႉ ႁၢႆလၢႆၵၢင်လၢႆမူတ်း။ ၵူၼ်းဢၼ်ယူႇၸွမ်းႁိူၼ်းၸွမ်းသႅင်ႇ ယူႇၸွမ်းလၢၼ်ႉၸွမ်းသႅင်ႇၵေႃႈ ယင်းဢမ်ႇသႂ်ႇၶႃႈလူး ၶူဝ်းတႆး။ မိူဝ်ႈၵႂႃႇၵၢတ်ႇၵႂႃႇသႃး မၢင်ပွၵ်ႈမႃးၼႆႉ ယင်းဢမ်ႇသႂ်ႇၵႂႃႇၶႃႈလူး။ ၶႃႈႁၼ်ထိုင်ဝႃႈ ၼိုင်ႈ မၢင်ၵေႃႉၶႃႈၼႃႇ 1 ပီၼႆႉ သေသႂ်ႇၼိုင်ႈပွၵ်ႈၵူၺ်းၶႃႈ ၶူဝ်းတႆးၼႆႉ။ ၶူဝ်းတႆးၼႆႉ ဝႆႉသႂ်ႇၵႂႃႇပွႆးပီမႂ်ႇတႆးၵူၺ်းၶႃႈ မၢင်ၵေႃႉၶႃႈၼႃႇ ၶႃႈဢမ်ႇလႆႈဝႃႈၵူႈၵေႃႉ။ ထတ်းသၢင်တူၺ်းၶႃႈလႃႈ ၸိူဝ်းၼႆႉ။ ဢၼ်ၼႆႉ တီႈဢၼ်ႁဝ်းၶႃႈႁၼ်မႃးပိူင်တႅၵ်ႈ ဢမ်ႇလႆႈဝႃႈႁႂ်ႈသႂ်ႇတႃႇသေႇၶႃႈ။ မၢင်ပွၵ်ႈမၢင်လႂ် ႁဝ်းၵႂႃႇႁဵတ်းၵၢၼ်ႁဵတ်းငၢၼ်းၼႃႇ ႁဝ်းတေသႂ်ႇၶူဝ်းတႆးၵႂႃႇၼႆႉ မၼ်းဢမ်ႇလႆႈၶႃႈ။ ၼႂ်းၼႃႈၵၢၼ်တႃငၢၼ်း မၢင်တီႈမၢင်တၢင်းၼႆႉ ပေႃးပဵၼ်ႁူင်းငၢၼ်းသေလွင်ႈလွင်ႈၼႆႉ ပိူၼ်ႈတေလႆႈသႂ်ႇ သိူဝ်ႈၶူဝ်းဢၼ်ႁဵတ်းၵၢၼ်ၼႂ်းႁူင်းၵၢၼ်ၼၼ်ႉလဵဝ်။ ပိူၼ်ႈပၼ်သႂ်ႇၶူဝ်းလၢႆၸိူဝ်ႉလၢႆလွင်ႈလၢႆသီၶႃႈ။ ဢၼ်ၼႆႉ ၼႂ်းၼႃႈၵၢၼ် ၶႃႈဢမ်ႇလႆႈဝႃႈ။ ၵူၺ်းၵႃႈ ယူႇတီႈပီႈၼွင်ႉၶဝ်ထွမ်ႇ ပီႈၼွင်ႉၶဝ်တႅမ်ႈမႃးဝႃႈ မၢင်ၶေႃႈၵေႃႈထုၵ်ႇၸႂ် မၢင်ၶေႃႈဢမ်ႇထုၵ်ႇၸႂ် မၢင်ၶေႃႈလႆႈၸႂ် မၢင်ၶေႃႈဢမ်ႇလႆႈၸႂ် မႅၼ်ႈဢေႃႈၶႃႈ။ ၶေႃႈတီႈဢၼ်ဢမ်ႇလႆႈၸႂ် ပီႈၼွင်ႉၶဝ်တႅမ်ႈတၢင်ႇပၼ်တၢင်းထိုင်မႃးၼၼ်ႉ မႅၼ်ႈတႄႉတႄႉၶႃႈ ၶိုၵ်ႉၶႅမ်ႉၶႃႈ။ ၶႃႈၸင်ႇလႆႈမႃးတွပ်ႇပၼ်ၶိုၼ်းၼၼ်ႉၶႃႈၼေႃႈ။ ၶေႃႈၵႂၢမ်းတီႈဢၼ်ထုၵ်ႇၸႂ်ၼၼ်ႉၵေႃႈ ၵဵပ်းဝႆႉသႂ်ႇၸႂ်ၶႃႈလႄႈ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆ ၵူၼ်းႁဝ်းၶႃႈလၢတ်ႈၵႂႃႇ ဢၼ်ဝႃႈၼၼ်ႉ တေမီးလွင်ႈထုၵ်ႇၸႂ်ၽွင်ႈလႄႈ ဢမ်ႇထုၵ်ႇၸႂ်ၽွင်ႈၼၼ်ႉ ပဵၼ်ထမ်ႇမတႃႇ ပဵၼ်သၽႃႇဝမိူင်းၵူၼ်းယဝ်ႉၶႃႈၼေႃႈ။ ဢၼ်ပီႈၼွင်ႉၶဝ်တႅမ်ႈတၢင်ႇပၼ်တၢင်းထိုင်မႃးၵေႃႈ ပဵၼ်သၽႃႇဝမိူင်းၵူၼ်းမိူၼ်ၵၼ်။ ၶႃႈဢမ်ႇလႆႈမႃးဝႃႈ ဢၼ်ပီႈၼွင်ႉၶဝ်တႅမ်ႈတၢင်ႇပၼ်တၢင်းထိုင်မႃးၼႆႉ ဢမ်ႇထုၵ်ႇၸႂ် ၶႃႈဢမ်ႇလႆႈဝႃႈၶႃႈၼေႃႈ။ ၵူၺ်းၵႃႈ ၶႃႈတွပ်ႇၵႂႃႇ ဢမ်ႇလႆႈဝႃႈၵူႈၶေႃႈ ဢမ်ႇလႆႈဝႃႈၵူႈၵမ်း ၼင်ႇၵဝ်ႇၶႃႈၼေႃႈ။ ဢမ်ႇလႆႈဝႃႈႁႂ်ႈသႂ်ႇတႃႇသေႇၸိူဝ်းၶႃႈၼေႃႈ ၶူဝ်းတႆးၼႆႉ။ ၵူၺ်းၵႃႈ မိူဝ်ႈႁဝ်းၶႃႈယူႇႁိူၼ်းယူႇယေး